မၢၵ်ႇၵႃႇၽီမိူင်းၼွင်ႉၶႃႈတႄႉ ယုမ်ႇမိူၼ်တင်းတူၼ်ႈၼွၵ်ႈၸွၵ်းမိူင်းၽဵဝ်ၶဝ်ၼႆႉ တူၺ်းတူၺ်းလီလီၶႃႈ လႆႈတွင်းၶႅမ်ႉၶႃႈပီႈဢိူၺ်း။ ဢၼ်ၶႅမ်ႉတႄႉ ၶႅမ်ႉမႃးၶႅမ်ႉယဝ်ႉ ႁႃတီႈဝႃႈပေႃးဢမ်ႇမီး ႁႃတီႈမီးပေႃးဢမ်ႇၽၼ်ဢဝ်ၼႆ။ လွင်ႈတူၼ်ႈမွၵ်ႇမၢၵ်ႇႁၢၵ်ႈႁူဝ်မၢၵ်ႇၵႃႇၽီ မိူင်းၼွင်ႉၶဝ်ၼႆႉ ၶႅမ်ႉမႃးၶႅမ်ႉဢဝ်ၼႃႇ ၼွင်ႉၼႃႇ။ ဢေႃႈၶႃႈ ပီႈဢိူၺ်း။ပေႃးပဵၼ်ၼၼ်တႄႉၵေႃႈ မီးတၢင်းၸူမ်းသိူဝ်းဢဝ်ၼႃႇ ၼွင်ႉၼႃႇ။ ဢေႃႈၶႃႈ ပီႈဢိူၺ်း ၸိူင်ႉၼႆၶႃႈလႃႇ ပီႈဢိူၺ်း လၢတ်ႈၶႃႈလႄႈ။ မိူဝ်ႈလဵဝ်ၼႆႉတႄႉ လႆႈမႃးႁၼ် သူၼ်မၢၵ်ႇၵႃႇၽီၼွင်ႉၶဝ်ၼႆႉၼႄႇ သမ်ႉတေၸၼ်ႁၢင်ႈလီႁူလီတႃႁႄႉၼႄႇ။ ဝႆႉၵႃႈဢမ်ႇၼၼ်ၵေႃႈ ပေႃးဝႃႈ ပႆႇၶီႈဢဵၼ်ဢၢၼ်းဝႃႈ ၶႂ်ႈႁၼ်လၢႆလၢႆၵူၺ်း ႁဵတ်းတႄႉ ဢဝ်ၵၢင်ၸႂ်ၶီႈဝႃႈဝႆႉတီႈတႄႉ ၸိူင်ႉၼၼ်တႄႉ ၼွင်ႉယိင်းၶႂ်ႈဝႃႈၶႃႈပီႈ။ ဝႆႉၵႃႈၼႂ်းၸႂ်ၵေႃႈ ပဵၼ်တီႈတႄႉၼႄႇ လႆႈႁၼ်တူၼ်ႈမၼ်းၼေႃႈ လၢႆလၢႆၼႄႇ မၢႆၸႂ်ဝႃႈ ၼင်ႇႁိုဝ်ၵေႃႈ တေလႆႈၵိၼ်မၢၵ်ႇဢၼ်မၼ်းၼၼ်ႉၼႄႇယွၼ်ႉၸႂ်ဢၼ်ၵေႃႈပဵၼ်ပီႈလႄႈ ၶႂ်ႈဝႃႈၸိူင်ႉၼႆဢႃႈၼႃႇ ၼွင်ႉၼႃႇ။ ဢေႃႈၶႃႈ ၸိူင်ႉၼႆၶႃႈ ပီႈလၢတ်ႈၶႃႈလႄႈ။ ၵွႆးထွမ်ႇလႄႈ ၵွႆးထွမ်ႇလႄႈၼႃႇ ၼွင်ႉၼႃႇ။ ဢေႃႈၶႃႈ ပီႈၵွႆးထွမ်ႇၶႃႈ။ သင်ဝႃႈယၢမ်းဢၼ်ပီႈၸဝ်ႈၽႅဝ်မႃးၼႆႉ ဢၼ်သုၼ်ႇတေႃႇပၼ်မႃး ၵုမ်ႇပႃးတူၼ်ၵႃႈတီႈလီတႄႉ ၼွမ်ႉၼွမ်ႉယၢမ်းမႃးမိူဝ်ႈလဵဝ်ၼႆႉ ၸၢႆးလႆႈႁၼ်ယဝ်ႉ ၸႂ်ပီႈၸင်ႇၶႂ်ႈလွမ် ယႃႇယၵ်ႉငႃး ပႆႇပၵ်းၵၼ်ႁၵ်ႉငႃး ၵူၼ်းၼိူဝ်လမ်း မိူဝ်းၼိူဝ်လမ်း။ ဢဝ်ၵၢင်ၸႂ်ၸိုင်ဝႃႈ ၶႃႈ ပီႈဢိူၺ်း တူၺ်းလႄႈ။ ၵွပ်ႈပိူဝ်ႈပီႈၸဝ်ႈလႆႈမႃး ယႃႇယဵမ်ႈတူၺ်း တေႃႇမျေႃႇတႃႇလႆႈႁၼ် တူၼ်ႈမၼ်းၼႃႇ တီႈၼႆႈ ၵႄႇဢူႈဝႃႈ ယဵၼ်မိူင်းၸဝ်ႈၶွၼ်ႇၶမ်း ယႃႇမႃးၼႆႉ ၸႂ်ဢႃႈ တီႈတေဝႃႈ မိူဝ်ႈယႃႉယၵ်ႉမႃး ပွႆႇပၵ်းမႃး ထွတ်ႇမႃး ၸူးတႃႇ ၼွင်ႉမိူင်းၶႃႈ ၵေႃႈၵူဝ်လၢင်ႉတႃႇၼႆႉ ပေႃးၵႂႃႇသုၼ်ႇတၼ်းႁိူၼ်း ၼွင်ႉမီးထၢတ်ႈတၢင်း လၢင်ႉယဝ်ႉၼေႃႈ။ ၵေႃႈၶႆႈၼွင်ႉတႄႉ တၼ်းပႆၶႃႈလႃႈ ပီႈဢိူၺ်း ယူႇၽၢႆႇပီႈဝႆႉ ယူႇၽၢႆႇဢႃႈ။ ၸင်ႇဝႃႈ ပေႃးတေၸဵမ်ၸႃး ၵူၼ်းၼေႃႈ ထႃႈၼင်ႈယိင်း တီႈၼႆႈၵေႃႈ ၸိုဝ်ႈၵႃႇလႃႇၼႃႇ သေလႄႈ ၸွမ်းပၵ်းထိုင်ဝႆႉ တႃႇၸႅတ်ႈ သေဝၼႃႇပၼ်ႇ ဢၼ်ၼႃႇ တွၼ်ႈႁဝ်းၼႆႉ ပေႃးၶႂ်ႈႁၼ်တီႈလိၼ် ၼဵၵ်းၼမ်ယၢင်ႇ ဢိူဝ်ႈ တီႈတူၺ်းၸမ်ၼႆႉ ၶၢင်ႈၵၢင်ႈၶွင် ပေႃးၶႂ်ႈႁၼ်ၵေႃႈ ပေႃးပဵင်း တီႈတူၺ်းၸမ်ၼႆႉ ၶၢင်ႈၵၢင်ႈဢႃႈ တီႈ တႄႉၶႃႈ တီႈ တႄႉ ၼေႃႈ ပေႃးဢမ်ႇတႄႉ ၵိၼ်လၢတ်ႈၼႃႇ ၼေႃႈၼႃႇ။ ၶႃႈ ၼေႃႈၶႃႈ တီႈ ဝႃႈဝႃႈ မိူဝ်ႈလဵဝ်ၼႆႉ ၼၢင်းသမ်ႉၶိုၼ်းလႆႈထူပ်း ထူပ်းထူပ်းပၵ်းပၢင် ၼွင်ႉၶိုၼ်းယိၼ်းယၢင်ႇ သွင်ပၼ်တီႈၼႆႈ သွင်ပၼ်တီႈၼႆႈ သွင်ၼေႃႈ။ တီႈၶႃႈ တီႈ ဢိူဝ်ႈ မိူဝ်ႈလဵဝ်ၼႆႉတႄႉ မိူၼ်ၼင်ႇၽွင်းယၢမ်းမၼ်းႁဝ်း ၶိုၼ်းလႆႈၼေႃႈ လႆႈမႃးႁၼ် သူၼ်မွင်ႇမႃႇႁၵ်ႉႁူဝ် သူၼ်ဢူးယဵၼ်ႇ တူၼ်ႈမၢၵ်ႇၵႃႇၽီႇ ဢၼ်ၶႃႈမၼ်းၽုၵ်ႇဝႆႉၼႆႉယဝ်ႉၼႆ တီႈၵေႃႈပဵၼ်ဢၼ်ၸပ်းၸႂ် ၸပ်းၶေႃးသေယဝ်ႉၵႃႈၼႆ ၵိုၵ်းပႃးတူၼ်ႈတႂ်ႈၵေႃႈပဵၼ်တီႈၼၼ်ႈၼႆ ၼင်ႇႁိုဝ်ပေႃးတေလႆႈပဵၼ် ၸဝ်ႈသူၼ်မၢၵ်ႇၵႃႇၽီႇၼႆႉၵေႃႈ ဝၼ်းတႃႇမိူဝ်းၼႃႈၼၼ်ႉၼႆ ပဵၼ်ၵေႃႉႁၵ်ႉၼွင်ႉတႄႉၼႆၵေႃႈ ပႆႇၵေႃႈၶႂ်ႈႁတ်းလၢတ်ႈတီႈၼႆႈၼႃႇ ၵေႃႈပိူဝ်ႈပႆႇလႆႈထၢင်ႇတႃႇၶၢင်ႇၸႂ်ၼမ်ႉၸႂ်ၼမ်ႉၶေႃးၼွင်ႉၼၼ်ႉၼႃႇ ၼေႃႈ လႃႈၼေႃႈ။ ဢေႃႈၶႃႈ ပီႈဢိူၺ်း ဢၼ်ၼင်ႇၵၢင်ၸႂ်ၼွင်ႉၶႂ်ႈလၢတ်ႈတႄႉ တၢင်းႁၵ်ႉၵၼ်ၼွင်ႉၼႆႉ ပဵၼ်ဢီႈဢၼ်ဝႃႈ ပႂ်ႉထွမ်ႇၵၼ်ၼႃႇ ပီႈဢိူၺ်း။ ယဝ်ႉ ပီႈတေပႂ်ႉထွမ်ႇ လၢတ်ႈတႄႉ လၢတ်ႈတႄႉၼွင်ႉၼႃႇ။ ပီႈၸၢႆးၵေႃႈ မီးၸႂ်ဝၢၼ် မႃးၶၼ်ၼႃႇဝႃႈ ၸႂ်ၸႂ်ႁၵ်ႉၶႃႈ ယူႇတီႈၼႆႈၼႃႇ။တေဝႃႈ ၸိူင်ႉၼၼ် ၵေႃႉႁိူၼ်းပိူၼ်ႈၼႆႉ ၵေႃႉႁိူၼ်းၼွင်ႉဝႆႉၼႃႇ ၼွင်ႉၼႃႇ။ ပဵၼ်တႄႉၼၼ်ႉယဝ်ႉ ၼွင်ႉၼႆႉ မႃးတၢၼ်ႇတၢၼ်ႇလႄႈ ယွင်ႈတၢၼ်ႇတၢၼ်ႇၼႆႉၼႃႇ ၼွင်ႉၼႃႇ။ ၶိူဝ်းၼွင်ႉတႃႇၵၼ်ၼႆႉ ၼႆႉၵေႃႈလႆႈၵေႃႈသႂ်ႇ တီႈတေၸဵပ်းၸႂ်လိၼ် ဢဝ်ယဝ်ႉၼႆႉ မဝ်ယွင်ႈၸွမ်း ၸွမ်းၵေႃႈပဵၼ် ၶူးႁၵ်ႉပဵၼ်ၼႄ ဢွမ်ပဵၼ်ၼေႃႈ။ တၢင်းၸူမ်းၸိူဝ်းၼွင်ႉၼႃႇ တၢင်းၸူမ်းၸိူဝ်း တႄႉၵေႃႈ လႆႈႁူႉလႆႈယိၼ်းၼႃႇ ၼႆႉၵေႃႈ မိူဝ်ႈလဵဝ်ၼႆႉတႄႉၼႆႉ ၼွင်ႉၵေႃႈထွမ်ႇ တီႈတေလၢတ်ႈၼႄထႅင်ႈဢိတ်းၼိုင်ႈၼႃႇ ၼွင်ႉၼႃႇ။ ၼွင်ႉ ဢၼ်ၼႆႉ ႁဝ်းပီႈၼွင်ႉလႆႈႁၵ်ႉၵၼ် ယၢမ်းမိူဝ်ႈလဵဝ်ၼႆႉ ပေႃးၽူဝ်ပႆၵေႃႈ ႁႂ်ႈလႆႈ မီးၸွမ်းလင် မၼ်းၸင်ႇ တွင်း မၼ်းတေၸဵပ်းၸႂ်ယဝ်ႉ ၵမ်းၼႆႉ မၼ်းတေ ၸႂ်မၼ်းတေၸဵပ်းယဝ်ႉ ၵမ်းၼႆႉ မၼ်းတေ ၸိူင်ႉၼႆၵေႃႈပဵၼ်လႄႈ ၸိူင်ႉၼႆၵေႃႈပဵၼ်လႄႈ။ ပေႃးဝႃႈ ၵေႃႈလႄႈ ၶုၼ်ၵေႃႈပီႈလႄႈ သူၸဝ်ႈမႃးႁဵတ်းလွင်ႈႁၵ်ႉတၢင်းပႅင်းယူႇၼႆၼႆႉ တိုၵ်ႉႁႃမႃး ႁိုဝ် ၸႂ်ႈ တူဝ်ဝူင်ႈတူဝ်ၶၢဝ်းဝႆႉ ပေႃးမႃးၶၢဝ်း ၵႂၢမ်းလွင်ႈႁၵ်ႉလွင်ႈပႅင်းတေႃႇၵၼ်ၼႆႉ တွင်ႈသူၶႂ်ႈလႆႈၵၼ်တႄႉ။ ဢေႃႈ ၼၼ်ႉတႄႉၼႆ ဢူႈလုင်းဢိူၺ်း ၼႆ ပေႃးထၢင်ႇဝႃႈ ဝႃႇတၵၢင်ၸႂ်ၼႂ်းၶေႃး ဢမ်ႇႁၵ်ႉလိူဝ်ယင်း ဢမ်ႇပႅင်းလိူဝ်ၸႂ် ဢမ်ႇၶႂ်ႈလႆႈၵၼ်ၼႆၵေႃႈ ဢမ်ႇၸဵမ်တီႈလႆႈပဵၼ်ၸိူင်ႉၼႆၶႃႈ။ ၵဝ်ပေႃးဢမ်ႇၶႂ်ႈဝႃႈႁိုဝ်ၼႃႇ ၵူၺ်းတၢမ်ႁွမ်။ ဢေႃႈၶႃႈ ဢိူဝ်ႈ။ တေမႃးၸၢင်ႈပဵၼ်ၼႆ မႃးလွင်ႈလမ်ၸိူဝ်းႁေ ၼႂ်းၸႂ်မၼ်း ၼႂ်းၸႂ်ၸိူဝ်းႁေ လုၵ်ႈယိင်းဝႃႈ။ ဢေႃႈၶႃႈ ၵွပ်ႈပိူဝ်ႈလုၵ်ႈယိင်းလႆႈၵဵပ်းတႄႉၼႆ တေလႆႈမႃးလၢတ်ႈတေႃႇပီႈၸၢႆးသင်ႇၶေႃး ၸိူင်ႉၼႆၶႃႈ ဢိူဝ်ႈ။ ၵွပ်ႈပိူဝ်ႈၸိူင်ႉၼၼ် ဢၢႆႈၵွၼ်းၶိူဝ်း ဢေႃႈၶႃႈ ၶွင်ၶိူဝ်းတီႈလႂ်မႃး တူဝ်ၶႃႈမႃး ၶႃႈတေႃႇႁႂ်ႈၼႆ ၵဝ်ၼႆႉတႄႉ မီးတီႈဝႆႉၼႃႈၼႆႉ မူႇၵေႃႈ။ ဢေႃႈ ၼၼ်ႉတႄႉ ဢမ်ႇၸႂ်ႈႁႂ်ႈၶႂ်ႈဢဝ်ၵေႃႈလူး ဢၼ်ပဵၼ်ၵေႃႈပဵၼ်ယဝ်ႉ ၼၼ်ႉၼႃႇ လီၵႂႃႇၶၢဝ်းၼၼ်ႉ ၼၼ်ႉတႄႉ ဢဝ်ၵေႃႈလူးၶဝ် ၸႅတ်ႈထႅင်ႈႁႂ်ႈၶႂ်ႈဢဝ်။ ၵေႃႈမိူဝ်ႈဝႃးၼၼ်ႉၼေႃႈ ၶဝ်ပဵၼ်ၵူၼ်းၼုမ်ႇၼႆႉ တွင်ႈထဝ်ႈၼေႃႈ ယဝ်ႉမႄႈမၼ်းၼႆႉ ယဝ်ႉမႄႈမၼ်းၼႆႉ ၶဝ်ဝႃႈမီးလုၵ်ႈယိင်း ၵေႃႈပဵၼ်လုၵ်ႈၸၢႆး ဢၼ်ၼႆႉတႄႉ ဢၼ်ၼႆႉတႄႉၼႃႇ တွၼ်ႈတႃႇဢၼ်ၼႆႉတႄႉ ၵဝ်ဝူၼ်ႉလႆႈၸိူင်ႉၼႆ ၵဝ်တေဢဝ် တင်ႈတႄႇၵေႃႉမႄႈသင်ႇသွႆးလႄႈ ၼၢင်းတၢမ်ႁွၼ် ပဵၼ်ၵူႈပဵၼ်ၵူႈ မီးၼင်ႇႁူင်းၶွင်ဢၼ်ၼၼ်ႉ မၼ်းၶႂ်ႈ ဢေႃႈ ၵေႃႈၼႆ ဢၼ်ၵႃႈပေႃးထိုင်မႃး ႁဝ်းၵဵပ်းဝႆႉၼႆႉ တေႁဵတ်းပၢင်ၶႅၵ်ႇ ၶႅမ်ႉၶႅမ်ႉ လိၵ်ႈၶဵတ်ႇမေႃႁဝ်း ဝတ်ႉဝူင်းဝၼ်းမႃးၵေႃႈ ၵေႃႈယၢမ်းတေႃႈလဵဝ်တႄႉ သူႁၵ်ႉသူၸင်းၵၼ်ၼႆၵေႃႈလီ ၼင်ႇႁိုဝ်တေပဵၼ်ၵူႈပဵၼ်ၵူႈ မၼ်းၼၼ်ႉတႄႉ ၶဝ်ၵေႃႈ သူးတွင်းမုင်ႈမွင်း တေဢမ်ႇၵႃးၵေႃႈ ထိုင်မႃးယၢမ်းလဵဝ် ၶွင်ၶိူဝ်းၸိူဝ်းၵၼ်တႄႉမိူဝ်ႈ ၸိူဝ်းတႄႉၶႃႈၼႆ။ ၸိူဝ်းတႄႉၼႆၼၼ်ႉၼေႃႈ။ ၸိူဝ်းတႄႉၶႃႈ ဢိူဝ်ႈ။ ၸိူဝ်းတႄႉဝႃႈႁေး။ ၼမ်ႉထႅင်ႈၼမ်ႉၸွင်ႇလႆ ၶႆႇထႅင်ႈၶႆႇၸွင်ႇမိုၼ်ႇ ယေႇၵေႃႈႁူႉယေႇဢၼ် ယေႇၵေႃႈႁၼ်ယေႇလွင်ႈ မႆႉမႅၼ်ႈဢမ်ႇမိူၼ်မိုဝ်းထိုင် တူဝ်တူင်ႉၼိုင် မိုဝ်းၸင်ႇႁွတ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးတင်းၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၶႅၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းလႆႈထူပ်း လႆႈထိုၵ်းလႆႈၺႃး လႆႈၵဵဝ်ႇၸႃးၸွႆႈၵၼ် သိုပ်ႇသၢၼ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ လုၵ်ႈလၢၼ်ပီႈၼွင်ႉတႆး မီးတၢင်းယဵၼ်ႇငႄႈ ဢုပ်ႇလၢတ်ႈၵႂၢမ်းပေႃႈၵႂၢမ်းမႄႈ မေႃဢေႃႈမေႃၶႃႈ ႁဝ်းၶႃႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅတ်ႈမႃး ႁူပ်ႉထူပ်းထိုၵ်ႇၺႃးၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်းၼမ်ၵႂၢမ်းၸၢတ်ႈသႅင်တႆး လႆႈထွမ်ႇလႆႈယိၼ်း လႆႈလူလႆႈတူၺ်း လႆႈၸၵ်းလႆႈၸူး ၸၵ်းၸုင်ဢဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ်ၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်း ႁၢင်ႈလီတၢင်းယဵၼ် ငႄႈၵႂၢမ်းပေႃႈၵႂၢမ်းမႄႈ ပဵၼ်ပီႈၸေးဢယေးယႂ်ႇ တေႃႇငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းၸွမ်းၵၼ်ၵေႃႈ ပဵၼ်မွၵ်ႇႁွမ်ႁိုၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ၸၢတ်ႈသႅင်တႆး တၵ်းတေလႆႈထွမ်ႇလႆႈယိၼ်း လႆႈလူလႆႈတူၺ်းၸွမ်းၵၼ် ၺႃးၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈ။ တၼင်းလႃႇ တေႃႇထိုင်သွၵ်ႉၵျႃႇ ၸၼ်ထိုင်သုၵ်း တေလႆႈထွမ်ႇယိၼ်းၼမ်ၵႂၢမ်းတႆး တီႈပဵၼ်ၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵၢပ်ႈပၢၼ်ၵဝ်ႇၵဝ်ႇ ၸႃႉၸိူဝ်းၼႆႉ တီႈပဵၼ်ဢမတ တၢင်းတႅမ်ႈတၢင်းႁွင်ႉ ၽူႈၶႅၼ်ႇၽူႈလူင်ႉလႅၼ်ႇၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ပေႃးပဵၼ်ဝၼ်းၸၼေႇ ဝၼ်းသဝ်ၵေႃႈ တေလႆႈထွမ်ႇယိၼ်းၼမ်ၵႂၢမ်းလွင်ႈၶူင်း ၵႂၢမ်းတႆးပၢၼ်ၵဝ်ႇ ဝေႃးႁႃႇရ မင်ႇၵထ ၵႂၢမ်းတႆး တီႈပဵၼ်ပီႈၸေးဢယေးယႂ်ႇၶိူဝ်းတႆးႁဝ်းၶႃႈၼေႃႈ။ ပေႃးပဵၼ်ဝၼ်းၸၼေႇၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇမေႃယိၼ်း မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်း ႁၢင်ႈလီတၢင်းယဵၼ် ငႄႈၵႂၢမ်းပေႃႈၵႂၢမ်းမႄႈ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ .com တၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ပဵၼ်ၶႅၼ်းတေႃႈ လႆႈၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးသေၵမ်းၶႃႈ။ ၵုသူဝ်ႇဢၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်းသႅင်ၾႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈမီးၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျူၵ်ႈတူဝ်မုၼ်း သြႃႇသမႃး လႆႈၵျူၵ်ႈမုၼ်း ပွၵ်ႈၵႃႇထႃႇသွင်ၸႂ် လႄႇလႂ်ပၢတ်ႈလႂ် လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇၶွင် တႄႉတႄႉမႃး ၵူဝ်းၵႂၢႆႇတႆႈ ဝၼ်းမိူဝ်ႈၼႆႉ ၽႂ်ၸပ်းတဵၼ်းတႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ႁႂ်ႈလႆႈသူးတွင်းတိူင်ႇ ပေႃးလႆႈသူးတွင်းတိူင်ႇယဝ်ႉၵေႃႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းသေလႄႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး သုၼ်ႇလၢပ်ႈ ၸူၵ်ႈလၢပ်ႈ တၢင်းယူႇလီမၢၵ်ႈမီး ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈသေယဝ်ႉလႄႈ ၼွၼ်းလပ်းၵေႃႈ ႁႂ်ႈလႆႈၶမ်းမိုၼ်ႇ၊ တိုၼ်ႇမႃးၵေႃႈ ႁႂ်ႈလႆႈၶမ်းသႅၼ်၊ ပႅၼ်မိူဝ်းၵေႃႈ ႁႂ်ႈလႆႈၶမ်းလၢၼ်ႉ၊ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႈထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း သၼ်ႇတႃႉဢၢင်ႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃႉလွင်ႈလႂ် သၼ်ႇတႃႉၵၢင်ၸႂ် တဵမ်ထူၼ်ႈၸေႉၸုင်ႇ ႁႂ်ႈလႆႈၵိၼ်လိူင် လူလိူင် ၼုင်ႈလိူင် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၶိုၼ်ႈယႂ်ႇမၼ်ႈၵိုမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 26 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 6 လွင်ႈ 4 ၶမ်ႈ၊ ယဝ်ႉၵေႃႈ လိူၼ် 6 ပဵၼ်လိူၼ်ၵူပ်ႉ တေလႆႈလပ်းၵိၵ်း တေၵႂႃႇလပ်း 15 ၶမ်ႈ တေပဵၼ်လိူၼ် 6 လွင်ႈ 15 ၶမ်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 6 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းၼၼ်ႉတေပဵၼ်လိူၼ် 6 လပ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 6 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတႃႁူးလႄႈသွၵ်ႈၵျႃႉ သွၵ်ႈၵျႃႉလႄႈပွၵ်ႈတႃႁူး သုၵ်းလႄႈပုတ်ႈ ပုတ်ႈလႄႈသုၵ်း ႁူမ်ႈပွင်လေႃးၵၼ်တင်း ပွၵ်ႈတႃႁူးၵၢင်ၶိုၼ်းယႃႇႁူး ၵိူတ်ႇၺႃးဝၼ်းပွၵ်ႈတႃႁူးၵၢင်ၶိုၼ်း ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ လိူၼ် 6 ၼႆႉၵေႃႈ ပဵၼ်လိူၼ်မႃႉၶမ်း ၵူၼ်းယႃႇႁူးမိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ ပူႇႁဝ်းၼၢႆးႁဝ်း သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ပိူၼ်ႈထိုင်လၢတ်ႈယူႇတႃႇသေႇဝႃႈ ၸဵတ်းလုၵ်ႈဝၼ်း ပႅတ်ႇယႃႇႁူး။ ၸဵတ်းလုၵ်ႈဝၼ်းၵေႃႈ တၢင်းၼူၺ်ႇတၢင်းလႃႈ ဢင်ႇၵႃႇ ပွၵ်ႈတႃႁူး ၵျႃႇတေး သွၵ်ႈၵျႃႇ ၸၼေႇ ပႅတ်ႇယႃႇႁူးၵေႃႈ ပွၵ်ႈတႃႁူးၵၢင်ၶိုၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းလိူၼ် 6 ဢမ်ႇဝႃႈ 6 မႂ်ႇ 6 လွင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ပွၵ်ႈတႃႁူးလႄႈသွၵ်ႈၵျႃႉ သုၵ်းလႄႈပုတ်ႈ ပုတ်ႈလႄႈသုၵ်းၶႃႈ။ ၵူၺ်းၼႃႇ ပေႃးဝၼ်းပႅတ်ႇ သိုဝ်ႈတၢင်းလိူၼ်မူၼ်း ႁူၺ်ႇလႂ်ၵေႃႈယဝ်ႉ ဢႃႇၼႃႇလိူၼ်မူၼ်းတႄႉ ပေႉၵူႈသမ်ႇၵူႈလွင်ႈ ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပဵၼ်ၼင်ႇၼႆၶႃႈ မိူဝ်ႈၼႆႉၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ ၶီတူၵ်းသႂ်ႇယူႇတီႈၶုမ်တီႈလုမ်သဝ်ၼႆလႄႈ ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၼႂ်းဝၼ်းမိူဝ်ႈၼႆႉၶႃႈ။ ၸႃႉၸိူဝ်းၼႆႉလီငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ၸိူဝ်းၸႃႉမီးပိင်ႇၺႃႇၺၢၼ်ႇၶႅၼ်ႇလူင်ႉလႅၼ်ႇ လွင်ႈၸၵ်းလွင်ႈသၢၼ် တေၸႃႉသၢၼ်သၢတ်ႇ သၢၼ်ပဵတ်း သၢၼ်ၵူၺ် သၢၼ်ပႄႇ သၢၼ်ၶႂၢႆး သၢၼ်ၵွင်ၵေႃႈယဝ်ႉ တေၸႃႉႁဵတ်းႁႅၵ်ႈသၢၼ် ပဵၼ်ဝၼ်းဢွၼ်တၢင်းသုတ်း ဢမ်ႇပႆႇယဝ်ႉ ဢမ်ႇပဵၼ်သင် မိူဝ်ႈၼႆႉပဵၼ်ပုၼ်ႈၽွၼ်းလီဢေႃႈ။ ပၢႆပေႃးပဵၼ်ဝၼ်းပိုၼ်ႉမွၵ်ႇ ပဵၼ်မင်ႇၵလႃႇလီ တႃႇတီႈတေသိုဝ်ႉသတ်းလဵင်ႉ ဢမ်ႇဝႃႈသတ်းသွင်တိၼ်သီႇတိၼ် သတ်းၼိူဝ်ၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ငိူင်ႉဝႄႈၵေႃႈ ၸၢင်ႉမဵဝ်းလဵဝ်ၶႃႈ။ ႁဝ်းတေၸႃႉသိုဝ်ႉ တေၸႃႉၶၢႆ တေၸႃႉဢဝ်သတ်းလဵင်ႉ ၶဝ်ႈၶွၵ်ႈၶဝ်ႈလဝ်ႈ ယႃႇပေလိုမ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈပႃးတႃႇသေႇ ပႅၵ်ႇသမ်ႉဝႃႈ ပဵၼ်သတ်းတိရိတ်ႉသၢၼ်ႇ ပဵၼ်သတ်းလဵင်ႉႁဝ်း ပဵၼ်ပီႈၸေးႁဝ်းလူး ၼင်ႇႁိုဝ်တေဢမ်ႇလႆႈႁူပ်ႉထူပ်းၽေးၶဵၼ်ၼၼ်ႉတႄႉလႄႈ ၽေးၼမ်ႉ ၽေးၼႂ်း ၽေးၽိုၼ်း ၽေးၾႆး ၽေးၽီ ၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမျွၵ်ႉမျွၵ်ႉထႃႈ ၽေးယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ယႃႇပေႁႂ်ႈပိူၼ်ႈလႆႈဢဝ်လၢၵ်ႈၼၢၵ်ႈမႃးငၢဝ် ဢုၵ်ႉၸႃႇပီႈၸေးႁဝ်း ပဵၼ်ပုၼ်ႈၽွၼ်းလီလူး။ ပေႃးႁဝ်းလႆႈတႆႈလၢတ်ႈၼႂ်းၶွၵ်ႈၼႂ်းလဝ်ႈ တႆႈလၢတ်ႈၸဝ်ႈတီႈၸဝ်ႈတၢင်း ႁဝ်းၵေႃႈမွၵ်ႇလၢတ်ႈဝႃႈ ဢုၵ်ႉၸႃႇပီႈၸေးႁိူၼ်းယေးႁဝ်းၶႃႈ ႁူမ်ႈပွင်လေႃးၵၼ်တင်းသတ်းလဵင်ႉ ယႃႇပေလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃးၽေးလူတ်ႉၽေးလွၵ်ႉၵေႃႈယဝ်ႉ ၽေးၽီၽေးပူၼ်း ၽေးထႆးၽေးယူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမျွၵ်ႉမျွၵ်ႉထႃႈ ႁႂ်ႈၵႂႃႇၵႆၵႆပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယႅၼ်သႅၼ် ၽွမ်ႉယူႇၸၼႃႇ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၼႃႇၼႆလႄႈ ထိုင်လႆႈမွၵ်ႇလၢတ်ႈပီႈၼွင်ႉတႆး လႆႈတႆႈမွၵ်ႇလၢတ်ႈၸဝ်ႈတီႈၸဝ်ႈတၢင်းယူႇတႃႇသေႇ တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ။ မိူဝ်ႈႁဝ်းဝႆႈၽြႃးၵၢင်ၶမ်ႈၵၢင်ၼႂ်ၵေႃႈ တႆႈၼႃႈၶဵင်ႇၽြႃးသၢမ်လႅမ်ႈ ပေႃးတႆႈတီႈၸဝ်ႈတီႈ ပေႃးသဝ်လဵဝ် ၵဝ်ႈလႅမ်ႈ ပေႃးသီႇသဝ် ႁႃႈလႅမ်ႈ တႆႈတီႈၸဝ်ႈဝၢၼ်ႈၸဝ်ႈမိူင်း ၵဝ်ႈလႅမ်ႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းတေၶဝ်ႈပႃႇၶဝ်ႈထိူၼ်ႇၼၼ်ႉ 16 လႅမ်ႈ ပေႃးႁဝ်းတေတႆႈပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ ႁဝ်းၽုၺ်ႇသႅင်ႇၼႄႇ ႁဝ်းၵႂႃႇၶျႃႉၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၼႄႇ ၸႃႉၸိူဝ်းၼႆႉ တႆႈပႃႈၼႃႈၶူဝ်းၵုၼ်ႇ ၽၢႆႇသၢႆႉမိုဝ်းႁဝ်း ဝၢႆႇၼႃႈဢွၵ်ႇၶူဝ်းၵုၼ်ႇႁဝ်း ဝၢႆႇၼႃႈဢွၵ်ႇသႅင်ႇႁဝ်း ယူႇၽၢႆႇသၢႆႉမိုဝ်း ပၵ်းလူင်းတီႈၼႃႈလိၼ်မိူင်း 16 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵွၼ်းၶွင်တဵၼ်းႁွမ်ၸဝ်ႈၶုၼ်သိၵျႃးၼႆႉ တေလႆႈသေႃႇသူၼ်းပႂ်ႉၸႂ်ပၼ် ၵေႃႉတီႈပဵၼ် ၵူၼ်းယူႇၼႂ်းၵမ်ႇၽႃႇ ၵႂႃႇၵႂႃႇမႃးမႃး ၸွမ်းၵႃႉၸွမ်းလေႃႉ ဢမ်ႇဝႃႈပိူၼ်ႈႁပ်ႉၵိၼ်ၸၢင်ႈတေႃႉတၢင်ႇၵေႃႈယဝ်ႉ တၢင်းဢထၢင်ႇပိူၼ်ႈ ပိူၼ်ႈတေမီးတၢင်းမဵတ်ႉတႃႇတေႃႇႁဝ်း မႃးၸွႆႈငၢမ်ႇၵမ်ႉထွၵ်ႈ မီးၸႂ်ၶႂ်ႈဝႄႉ မီးၸႂ်ၶႂ်ႈသိုဝ်ႉၶူဝ်းၵုၼ်ႇႁဝ်း။ ပေႃးၸိူင်ႉၼင်ႇၼၼ် ယႃႇပေလိုမ်းၼေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ႁႂ်ႈလႆႈၵူဝ်းၵႂၢႆႇတႃႇသေႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် သိုဝ်ႉသတ်းလဵင်ႉၵၼ် မိူဝ်ႈၼႆႉၵေႃႈ တႆႈလၢတ်ႈၼေႃႈ ဢမ်ႇဝႃႈၽုၵ်ႇ ဢမ်ႇဝႃႈသွမ်ႈ ဢမ်ႇဝႃႈပီႈၼွင်ႉႁဝ်းၶႃႈ လႆႈၶၢႆႉတီႈယူႇတီႈၵိၼ်ၵေႃႈယဝ်ႉ ၵႂႃႇယူႇတီႈမႂ်ႇၵေႃႈ တႆႈလၢတ်ႈပႃး ပီႈၼွင်ႉႁဝ်းၶႃႈ။ ပၢႆပေႃးမိူဝ်ႈၼႆႉ ဢူဝ်း ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈဢေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 21 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း ဢၼ်တေလႆႈၽေးၶဵၼ်ၵူႈသမ်ႇၵူႈလွင်ႈ ႁႂ်ႈလႆႈၽၢတ်ႇဝၢၼ်ႈယၢၼ်မိူင်းဢေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇ 6 ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ ႁွင်ႉၶႂၼ် ၶႂၼ်ၵေႃႈမႃးၶႃႈ။ ဢူဝ်း ၵဵဝ်ႇၸႃႇလွင်ႈၽုၵ်ႇလွင်ႈသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထုၼ်ႇလိၼ်ၶိင်းဢႃႇလူး ၶႅမ်ႉလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႇၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၸပ်းမွၼ်ဢေႃႈ။ တေၸႃႉတေၼႃႈႁိူၼ်းတႃယေး ယိင်းလႄႈၸၢႆး ၸၢႆးလႄႈယိင်း ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႉပဵၼ်မၢႆႈ ၼင်ႇႁိုဝ်တေဢမ်ႇတႅၵ်ႇယၢႆႈတေႃႇၵၼ်။ ဢူဝ်း တေၸႃႉတေဝၼ်းမိူဝ်ႈၼႆႉ လႆႈလီၼေႃႈ။ ၶႅၼ်းတေႃႈမေႃၶျေႃးယွမ်းတေႃႇၵၼ်ၶႃႈ။ ၶႅၼ်းတေႃႈပွင်ႇၸႅင်ႈလႅင်းလီႁေ လွင်ႈတၢင်းပဵၼ်ယူႇၵူၼ်းၶႃႈ။ ႁဝ်းပဵၼ်ၵူၼ်းၸၢႆး ဢၵျၢင်ႉၵေႃႈတေလႆႈထႅင်ႈမဵဝ်းၼိုင်ႈ၊ ၵေႃႉၼိုင်ႈပဵၼ်ၼၢင်းယိင်း ဢၵျၢင်ႉၵေႃႈတေထႅင်ႈမဵဝ်းၼိုင်ႈ။ ဢမ်ႇၸႂ်ႈလႄႈဝႃႈ မေးၵေႃႈဢမ်ႇလႆႈၼင်ႇၸႂ်ၵဝ် ၽူဝ်ၵေႃႈဢမ်ႇလႆႈၼင်ႇၸႂ်ၵဝ် ႁဝ်းပဵၼ်ၼၢင်းယိင်း မၼ်းဢမ်ႇမီးၽႂ်ၼင်ႇၸႂ်ႁဝ်းႁေၵေႃႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈမေႃၶျေႃးယွမ်းတေႃႇၵၼ် ယႃႇပေၶဵင်ႈၼၢမ်ႇတၢၼ်ႇ ယႃႇပေယၢၼ်ၼၢမ်ႇတၢၼ်ႇ မေႃၵိၼ်ၶဝ်ႈႁူမ်ႈၽိူၼ် မေႃတူၺ်းလိူၼ်ႁူမ်ႈႁူၺ်ႈ မေႃဝူၺ်ႇမဵတ်ႉတႃႇႁူမ်ႈႁွင်ႈ ႁႂ်ႈမေႃၵၢင်ၸွင်ႈႁူမ်ႈလူင်ႇ ႁႂ်ႈမေႃသူင်ႇတၢင်းႁၵ်ႉတၢင်းပႅင်း ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ်။ မီးယဝ်ႉ ၵေႃႈဢမ်ႇၸႂ်ႈသိူင်ႇၵိၼ်သိမ်းၵိၼ်တေႃႇၵၼ်။ မိူဝ်ႈဢမ်ႇပႆႇမီး မိူဝ်ႈတုၵ်ႉၶ မိူဝ်ႈတိုၵ်ႉၶီ တုၵ်ႉၶၵေႃႈႁူမ်ၶီ မီးၵေႃႈႁႂ်ႈႁူမ်ၸၢမ်ႇ။ ဢမ်ႇၸႂ်ႈလႄႈဝႃႈ မၢၵ်ႈမီးလီပဵၼ်မႃး ႁုပ်ႈသိမ်းဢဝ်ငိုၼ်းၶမ်းပၢႆပႅတ်ႈမေးပႅတ်ႈလုၵ်ႈ ႁုပ်ႈသိမ်းဢဝ်ငိုၼ်းၶမ်းပၢႆပႅတ်ႈၽူဝ်ပႅတ်ႈလုၵ်ႈ ပၢႆပႅတ်ႈပီႈပႅတ်ႈၼွင်ႉ ဢၼ်ၼၼ်ႉမၼ်းဢမ်ႇၸႂ်ႈ ပီႈၼွင်ႉႁဝ်းၶႃႈၼေႃႈ။ တုၵ်ႉၶႁႂ်ႈႁူမ်ၶီ မီးႁူမ်ၸၢမ်ႇ ႁပ်ႉၶၢမ်ႇၸွႆႈၵၼ် ႁဵတ်းႁၢင်ႈသၢင်ႈပွင် ပၢႆပေႃးမွင်ၵေႃႉ တေၼႃႈႁိူၼ်းမႃး ဢူဝ်း ဢမ်ႇပွင်ႇၸႅင်ႈလႅင်းတၢင်းပဵၼ်ၵူၼ်း တေမႃးပႂ်ႉထႃႈ ၽူဝ်တၢၼ်ႇလီႁႃလဵင်ႉၵဝ်မေႃႈ ပႂ်ႉလႃႈ ပေႃးဢမ်ႇႁၢင်ႉၵေႃႈ တေလႆႈပဵၼ်မၢႆႈၼၼ်ႉၼေႃႈ။ မၼ်းတၵ်းတေလႆႈပဵၼ်ၼႃႇ။ ပေႃးပဵၼ်ၼင်ႇၼၼ် ၵၢၼ်တေၼႃႈႁိူၼ်းတႃယေး ဢမ်ႇဝႃႈတၢင်းၽူဝ်တၢင်းမေးၼႆႉ ပိူၼ်ႈတေလႆႈၸွႆႈထႅမ်တေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်းလု မၼ်းၸင်ႇတေလႆႈပဵၼ်ၼႃႈႁိူၼ်းတႃယေးၵႂႃႇၼႃႈ။ ၽူဝ်တေပႂ်ႉတုၵ်ႉၵိၼ်မေး မေးတေပႂ်ႉတုၵ်းယွၼ်းၵိၼ်ၽူဝ်မဵဝ်းလဵဝ်။ လုၵ်ႈလၢင်းလုၵ်ႈလၢၼ် ၵႂႃႇတေၼႃႈႁိူၼ်းတႃယေး ၵႂႃႇၶိုၼ်ႈၶူၺ်ၶိုၼ်ႈပႂ်ႉပိူၼ်ႈ ပဵၼ်ပေႃႈပဵၼ်မႄႈ ပႂ်ႉတုၵ်းယွၼ်းၵိၼ်လုၵ်ႈလၢင်းမဵဝ်းလဵဝ်။ လုၵ်ႈလၢင်းႁဝ်းၵေႃႈ ဢမ်ႇမၢၵ်ႈမီးႁေပွၵ်ႈဢႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်းႁဵတ်းၵႂႃႇႁဵတ်းမႃး လုၵ်ႈႁဝ်းၵေႃႈ ပဵၼ်ႁၢင်ႉပဵၼ်မၢႆႈ လုၵ်ႈႁဝ်းၵေႃႈ တႅၵ်ႇယၢႆႈတေႃႇၵၼ် ဢမ်ႇမီးၶူၺ် ဢမ်ႇမီးပႂ်ႉထႅင်ႈဢႃႈ။ မၼ်းပဵၼ်ၼင်ႇၼႆၶႃႈ။ ဢၼ်ၼႆႉ ဢမ်ႇလႆႈသဵမ်ႇလႆႈၼႄႁင်းၽႂ်ၶႃႈ ပီႈၼွင်ႉႁဝ်းၶႃႈ။ မၼ်းတေပဵၼ်ပုၼ်ႈၽွၼ်းလီ တေႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၶႃႈၼေႃႈ။ ႁဝ်းပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ ၵိရိယႃႇတၢင်းပဵၼ်ၵူၼ်းႁဝ်း မီးတိၼ်မီးမိုဝ်း မီးမၢၵ်ႇဢွၵ်းဢေႃ မီးၸေႉၸုင်ႇတင်း 30 ယွင်ႈ 32 ပိူင် မိူၼ်ၼင်ႇပိူၼ်ႈ ႁဝ်းၵေႃႈႁဵတ်းၶႃႈ။ ဢၼ်လႂ်ၽုၵ်ႇသွမ်ႈလႆႈ ဢၼ်လႂ်ႁဝ်းႁဵတ်းလႆႈ ယူႇလၢႆလၢႆၵေႃႈ ယေႃးၵႃႇၼမ်ၼႃႇ ယေႃးၵႃႇၵေႃႈၼမ်ၶႃႈ။ ႁဵတ်းၼမ်ၼမ် လိုမ်းၵိုတ်း လပ်းၼွၼ်း ၵိၼ်ယမ်ႉ ယေႃးၵႃႇၵေႃႈတေၼမ်ၶႃႈ။ တၢင်းပဵၼ်ၵူၼ်းဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းယူႇတီႈႁိူၼ်းတီႈယေး ၼႃႈၵၢၼ်ဢိတ်းဢိတ်းဢွၼ်ႇဢွၼ်ႇ ႁဝ်းတၢၼ်ႇလီႁဵတ်း ႁႂ်ႈႁဝ်းႁဵတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသၼ်ၶႃႈ။ ၵၼ်ႇတေႃးတေႃး တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး တႄႉဢမ်ႇတႄႉ ၸႂ်ႈဢမ်ႇၸႂ်ႈၵေႃႈ ၸၢမ်းႁဵတ်းတူၺ်းလႃႈ။ ယူႇလၢႆၵိၼ်လူင် ယူႇလူၼ်ၵိၼ်လၢႆ ၵိၼ်ၶဝ်ႈၼႂ်ယဝ်ႉၼွၼ်း ၵိၼ်ၶဝ်ႈၵၢင်ဝၼ်းယဝ်ႉ ပေႃးဢမ်ႇၼွၼ်းၵေႃႈလႄႇ ၸႃႉၸိူဝ်းၼႆႉၼႃႇ။ ၵမ်းမႃးၵေႃႈ ပေႃးဢမ်ႇၵွတ်ႇၵေႃႈၽၢၼ် ပေႃးဢမ်ႇၽၢၼ်ၵေႃႈ လုၵ်ႈလၢၼ်ပၢႆႈပႅတ်ႈၼႆႉ ၸႃႉၸိူဝ်းၼႆႉ။ ဢမ်ႇၼၼ်ၵေႃႈ ပဵၼ်ယေႃးၵႃႇၼႃႇၼႆႉ ၸႃႉၸိူဝ်းၼႆႉ။ ၵွပ်ႈပိူဝ်ႈသင်လႃႇ တူဝ်ႁဝ်းဢမ်ႇတူင်ႉၼိုင် ၵူၼ်းဢၼ်ဝႃႈၼၼ်ႉ တေလႆႈတူင်ႉ တေလႆႈၼိုင်လူး။ ႁဝ်းတေဢမ်ႇလႆႈမီးယေႃးၵႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမႄႈထဝ်ႈႁၢင်လူင် ၵမ်းဝၼ်းတၢင်း တုၵ်ႉတၢင်းလုၵ်ႈတၢင်းလၢင်း လုၵ်ႈလၢင်းပေႃးဢမ်ႇမူၼ်ႈပျေႃႇ ပိူၼ်ႈဢဝ်မႃးယူႇၸွမ်း တိုၵ်ႉတမ်ႈပႆႇလႆႈလိူၼ် ၵမ်းၵေႃႈ ၶႂ်ႈမိူဝ်းႁိူၼ်းၼႃႇ မိူဝ်ႈလႂ်တေမိူဝ်းသူင်ႇၵဝ် ၶႂ်ႈမိူဝ်းႁိူၼ်းၼႃႇ ၼၼ်ႉလူး ပီႈၼွင်ႉႁဝ်းၶႃႈ။ တေႃႇလုၵ်ႈလၢင်းလုၵ်ႈလၢၼ် ပိုတ်ႇၽုၺ်ႇလၢႆးၵၢၼ်ပီႈၼွင်ႉတႆး တၢင်းႁၢင်ႈလီပီႈၼွင်ႉတႆး လႆႈထွမ်ႇလႆႈယိၼ်း မိူဝ်းပေႃးၸေးလေး ၶႂ်ႈမိူဝ်းႁိူၼ်းဢဝ်ဝႃႈ လႆႈထွမ်ႇလႆႈယိၼ်းၼင်ႇၼႆ ပွင်ႇၸႅင်ႈလႅင်းဢေႃႈၶႃႈ။ တေၸွႆႈလုၵ်ႈၸွႆႈလၢင်း ၸွႆႈလုၵ်ႈၸွႆႈလၢၼ် လဵင်ႉလၢၼ်ယူႇၵဵင်းမႂ်ႇၼႆႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပေႃးႁႂ်ႈယူႇလၢႆလၢႆမွင်ၵေႃႈ မၼ်းယူႇဢမ်ႇလႆႈ ၵွပ်ႈပိူဝ်ႈဝႃႈ မိူဝ်ႈယူႇတၢင်းႁိူၼ်းၼႆႉ ၵၢင်ၼႂ်မႃး ပိူၼ်ႈလုၵ်ႉၶိုၼ်ႈမႃး ပိူၼ်ႈၵေႃႈႁုင်ၶဝ်ႈႁဵတ်းၽၵ်းယဝ်ႉ ပိူၼ်ႈၵႂႃႇႁႆႈၵႂႃႇသူၼ် ၵႂႃႇၽုၵ်ႇၵႂႃႇသွမ်ႈ ႁဝ်းသမ်ႉတေဢဝ်ၵူၼ်းလူင်မႃးၶင်ဝႆႉၼႂ်းႁွင်ႈ ဢဝ်မႃးဝႆႉၼႂ်းလုၵ်း ယူႇၸိူင်ႉၼင်ႇၼၼ် ၵမ်းမၼ်းၵေႃႈဢိမ်ႇ မၼ်းၵေႃႈၸၢၼ်လူး ၵူၼ်းႁဝ်း ပီႈၼွင်ႉႁဝ်းၶႃႈ ယၢမ်ႈၵႂႃႇယၢမ်ႈပႆၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ်ၼေႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေမေႃယူႇၸွမ်းၵၼ်ၶႃႈ။ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး မွင်ၵေႃႉၵေႃႈ ယိူင်ႈပိူၼ်ႈ ယိူင်ႈသထေးပိူၼ်ႈ ဢဝ်ပေႃႈဢဝ်မႄႈမႃးယူႇလၢႆလၢႆ ၸိူင်ႉၼၼ် မၼ်းပဵၼ်ပုၼ်ႈၽွၼ်းလီၶႃႈ။ ၵူၼ်းလူး မၼ်းၶႂ်ႈၵိၼ်ၶႂ်ႈၼုင်ႈ ၶႂ်ႈဝႆၶႂ်ႈၵႂႃႇၶႂ်ႈပႆလူး။ မၼ်းမီးၵိရိယႃႇတၢင်းပဵၼ်ၵူၼ်း မီးၵႃႇယဝၸီႇမၼေႃးၵၢမ်ႇလူးၼေႃႈ။ ဢိတ်းဢိတ်းဢွၼ်ႇဢွၼ်ႇၼႆႉ မွင်ၵေႃႉတႄႉ ဢူဝ်ႈ ၶႅၼ်းၼႃႇ ပီႈၼွင်ႉလွႆသၵဵတ်းၼႆႉ ပိူၼ်ႈဢဝ်ၵၢၼ်ၼႂ်းႁူမ်ႈမႃးပၼ်ပေႃႈပၼ်မႄႈပိူၼ်ႈႁဵတ်းလူး။ ႁဵတ်းမွၵ်ႇဝႃႈ ႁဵတ်းဢၼ်ၼၼ်ႉဢၼ်ၼႆႉဝႃႈ ၵူၼ်းထဝ်ႈၵေႃႈ တဵမ်ၶီတဵမ်ငဝ်လူး ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးပႃး ပၢႆဢမ်ႇပေႃး မီးတၢင်းလႆႈထႅင်ႈ မီးငိုၼ်းၸွႆႈထႅမ်လုၵ်ႈလၢင်းထႅင်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၸူမ်းၸွမ်းၶႃႈ တီႈလႆႈတႄႇၼႃႈႁိူၼ်းတႃယေးၵၼ် မိူဝ်ႈၼႆႉၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေဢမ်ႇပဵၼ်ႁၢင်ႉပဵၼ်မၢႆႈ တေဢမ်ႇတႅၵ်ႇတေဢမ်ႇယၢႆႈၵၼ်ၶႃႈ။ ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းၸူမ်ထႅင်ႈ ၶၢမ်ႇသၢင်ႇၺၢပ်ႈၸၢင်းၵေႃႈလီၼႃႇ ဝၼ်းၸူမ်ၼႆႉ တႄႇၼႃႈႁိူၼ်းၵေႃႈလီၼႃႇ ၵွပ်ႈပိူဝ်ႈဝႃႈ ၼင်ႇႁိုဝ်တေမၵ်းမၼ်ႈမၼ်ႈၵိုမ်းတေႃႇၵၼ်ၶႃႈၼေႃႈ။ ပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ်ဢေႃႈ။ ဝၼ်းၸူမ်မိူဝ်ႈၼႆႉၼေႃႈ ၶၢမ်ႇသၢင်ႇၺၢပ်ႈၸၢင်းၵေႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်း ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼပ်ႉယမ်ၵူဝ်းၵႂၢႆႇဢဝ် ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တၢင်းၵျူဝ်းၸႃး ၼင်ႇႁိုဝ်တေၸဵဝ်းလႆႈဢွင်ႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တေလႆႈထွင်ႇပိူင်ပၼ် ပိင်ႇၺႃႇၺၢၼ်ႇ ႁႂ်ႈပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇၵႂႃႇၼႃႈ ၼၼ်ႉၶႃႈယဝ်ႉၼေႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ပၢႆဢမ်ႇပေႃးၸိူဝ်ႉၸႃႉ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ ဝၼ်းမိူဝ်ႈၼႆႉ ၶႅၼ်းတေႃႈ ႁႂ်ႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တၢင်းမိူင်းတႆးလႄႈ မိူင်းထႆး မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တေမီးၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႈမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ လႆႈၽိတ်ႈပၢင်းၵႂႃႇဝႆႉပၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇၼႆႉ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်းၶႃႈဢေႃႈၼေႃႈ၊ လမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်းၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပူႇၸေႃႇတီႈႁိူၼ်းပေႃႈၼွႆႉပၼ် တီႈဝၢၼ်ႈႁိမ်းဝၢင်း ပႃႇလႅတ်ႇဢေႃႈ။ ဢမ်ႇၼၼ် ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း တေၵႂႃႇတၢင်းလွႆလေႃႇ တၢင်းႁွတ်ႇၵေႃႈလႆႈၼေႃႈ။ တၢင်းလွႆတဝ်ႇ တၢင်းႁွတ်ႇၵေႃႈလႆႈ။ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈၼႃးၸွၼ်း မႄႈလႃးၼွႆႉ ၸႃႉၸိူဝ်းၼႆႉၼေႃႈ မႃးတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၶႃႈ ၵႂႃႇပူႇၸေႃႇတီႈႁိူၼ်းပေႃႈလဵင်ႉတွင်ၶႃႈ တီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ႁိမ်းၾႆးလႅင်ၽႅပ်ႉမႅပ်ႇၼၼ်ႉၶႃႈ။ ယႅၵ်ႉတူၺ်းသဝ်လဵၵ်း ႁူင်းပွႆႇသုင် ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ တီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄးၼႆႉၶႃႈ ပီႈၼွင်ႉတၢင်းမႄႈတႅင်ၼေႃႈ။ ပီႈၼွင်ႉၸႆးပြႃႇၵၢၼ် မိူင်းၽၢင်ဢေႃႈ ၵႂႃႇပူႇၸေႃႇလႆႈတီႈ ၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈ လႄႇၵၼ်ငိူင်ႉဝႄႈၼေႃႈ တႃႇဝုၼ်ႇပုၼ်ႈၽွၼ်း ႁဵတ်းႁၢင်ႈႁဵတ်းၽၢင်ၼႄႇ သီလူတ်ႉလႃးၵႃးၶီႇၼႄႇ သီထူင်ပႅၵ်ႉတိုၵ်းပႅၵ်ႉၼႄႇ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ လႄႇၵၼ်သုင်းသွင်ႇၸႂ်ႉ သီလႅင် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ငိုၼ်းၶမ်းၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် ယဝ်ႉၵေႃႈ သီလႅင်ၵမ်ႉ ယဝ်ႉၵေႃႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ လႄႇၵၼ်သုင်းသွင်ႇၸႂ်ႉ သီၶဵဝ် သီမုၼ်ထဝ်ႈမုၼ်ၼုမ်ႇ လႄႈ သီၶမ်း။ ပီႈၼွင်ႉတၢင်းဝဵင်းၵဵင်းလၢဝ် ပီႈၼွင်ႉဝဵင်းႁႅင် ပီႈၼွင်ႉမိူင်းပၢဝ်ႉ ပီႈၼွင်ႉမႄႈၸၼ် ပီႈၼွင်ႉမႄႈသၢႆ ပီႈၼွင်ႉၵဵင်းႁၢႆး ပွင်ႇၸႂ်လီၶႃႈ။ ၸိူဝ်းၸႃႉႁူပ်ႉထူပ်းထိုင်ယၢမ်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ႁႂ်ႈၵႂႃႇပုၵ်ႈၸေႃႇ ပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၼေႃႈ ၵႂႃႇပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းလႄႈ ၶိူင်ႈၸႂ်ႉၾႆး ယူႇတီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်းၶႃႈ၊ ပေႃးလုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈသႅင်ႇၸရိယႃႇသိင်ႇၵိူဝ်ႇၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႈဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉပဵင်းလူင်လၵ်းတႅင်ႇ ပုၵ်ႈၸေႃႇလႆႈတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပုၵ်ႈၸေႃႇလႆႈတီႈၼၼ်ႈ။ ပေႃးၼႂ်းဝဵင်းႁႅင်ၶႃႈ ပၢင်ပေႃႇ ၵွင်းလူမ်း သႅၼ်ႁႆ မႁႃႇထၢတ်ႈ ၸႃႉၸိူဝ်းၼႆႉ မႃးပုၵ်ႈၸေႃႇတီႈဝၢၼ်ႈပႃႇၽႆႇ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ သႅင်ႇၼွင်ႉၼၢင်းပေႇ ဢေႃးရဝၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼၼ်ႉ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း၊ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်းၵႃး။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပၢႆပေႃးဝၼ်းတၼင်းၼူၺ်ႇ ဝၼ်းတိတ်ႉၼၼ်ႉ ပိူၼ်ႈလႄႇၵၼ်ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း တီႈမၼ်းပဵၼ်သီသွမ်ႇထဝ်ႈသွမ်ႇၼုမ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် လွႆဝႃႇဝီႇ လွႆၸၢင်ႉ ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈထဝ်ႈၵီႇ မႄႈပႃႇၵီႇၼၼ်ႉၶႃႈ။ ပေႃးယူႇတၢင်းမႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းႁၢင်ႈလီဢွမ်ႇလီ ႁဵတ်းႁၢင်ႈၶႃႈ တေၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ လဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ် ယွၼ်းလိုဝ်ႈၵႅပ်ႉၼိုင်ႈၶႃႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ။ ဢၼ်ၼႆႉၵေႃႈ ယွၼ်းလွမ်မုၼ်တူၼ်ႈၸႂ်ပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ပီႈၼွင်ႉတၢင်းၶူဝ်မုင်း ပီႈၼွင်ႉႁဝ်းၶႃႈ တၢင်းမႄႈတႅင် ပီႈၼွင်ႉမႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး တီႈထွမ်ႇယူႇတၢင်းမႄႈႁွင်ႈသွၼ် ပီႈၼွင်ႉမၢၵ်ႇၵႃး ယွၼ်းၼႃးၵွင်းမူး ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉမႄႈဢၢႆႈတႃႇတွၼ်း တုၵ်းယွၼ်းၵၼ်မႃး ၼမ်ႉၵႂၢမ်းၸၢႆးသၢမ်လဝ်ႈ ဢၢႆႈသၢမ်လဝ်ႈ ပီႈၼွင်ႉႁဝ်းၶႃႈ သိၼ်ၶေႃႈ ဢတိၼ်ႇၼႃႇတႃႇၼႃႇ သျႄးပၼ်ၼမ်ၼမ်ၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သထေး သထေးပူႇလွႆ သွႆႈၶမ်းမႃးဝႃႈ ၼၢႆးလွႆ ၼၢႆးလွႆမႃးဝႃႈ ၵွပ်ႈပိူဝ်ႈႁဝ်းၼႆႉ ထေးၵွပ်ႈသင်ဢႃႈမႃးဝႃႈ ၵွပ်ႈပိူဝ်ႈထီႇယူႇၼႆႉ ပေႃးဝႃႈဢမ်ႇထီႇၼႆတႄႉ မႃးႁူႉလႃႈ လုၵ်ႈၼမ်လၢင်းၼမ် ၵေႃႈဢမ်ႇၸႂ်ႈၵေႃႈလႄႈ ၼၼ်ႉတႄႉ ႁႃႉ မီးလုၵ်ႈမီးလၢင်းသေလႄႈ တႃႉၵေႃႈ ပေႃးႁႃႉ ဢမ်ႇပႅင်းၵိၼ် ပႅင်းၸၢႆႇၼႆ ပေႃးထဝ်ႈမႃး ႁႃႉ တေၵိၼ် တေၸၢႆႇႁႃႉ ၼၢႆးလွႆ မႂ်းဝႃႈ။ ဢိူဝ်ႈ တႄႉဢိူဝ်ႈ သူဝႃႈ။ မိူဝ်ႈၼၼ်ႉ မိူဝ်ႈလဵဝ် ႁဝ်းမီးငိုၼ်းၶမ်းၼႆၵေႃႈ ႁဝ်းဢမ်ႇလူဝ်ႇၵႂႃႇလၢတ်ႈၼႄပိူၼ်ႈ၊ ႁဝ်းဢမ်ႇလူဝ်ႇသမ်ႉလူဝ်ႇၵျွင်း၊ ပႅင်းၵိၼ်ပႅင်းၸၢႆႇ လွမ်ၵိၼ်လွမ်ၸၢႆႇ။ ၶႅၵ်ႇမႃးၼႆၵေႃႈ တၢၼ်ႇၼႆႉ တမ်းမွင်တမ်းၼႃႇ၊ ၼမ်ႉၼဵင်ႈႁိုဝ် ၶဝ်ႈမုၼ်းႁိုဝ် ဢမ်ႇလူဝ်ႇတမ်း၊ ၶဝ်ၸိူဝ်းၼႆႉ သုၵ်ႉသၵ်ႉၶဝ်ၵေႃႈ လႄႈၵေႃႈ မႃးႁုၼ်ႇႁႃႉ ႁုၼ်ႇႁႃႉ ၼႂ်းႁိူၼ်းၼႂ်းယေးႁဝ်းဢေႃႈ။ တၢၼ်ႇတၢၼ်ႇယႃႇယႃႇ ပေႃးၵေႃႈတေဢဝ်လူမ်းၵဝ်ၼႆႉ ဢုပ်ႇၽူႇတေႃႇၶဝ်၊ ပေႃးၶဝ်ဢုပ်ႇၽူႇတေႃႇၵဝ် ၵဝ်ၵေႃႈၶိုၼ်းဢုပ်ႇၽူႇတေႃႇၶဝ်ဝႆႉ။ မႂ်းဢမ်ႇလူဝ်ႇတမ်းႁၢင်ႈ ၼၢႆးလွႆ မႂ်းဝႃႈ။ ၵူဝ်မူတ်းဢႃႈ ၵူဝ်သဵင်ႈဢႃႈ ၼၢႆးလွႆဢႃႈ။ ႁဵတ်းဢၼ်လႂ် ပူႇလွႆ။ မႂ်းႁဵတ်းၽၵ်းဢႃႈ မိူဝ်ႈၼႆႉ။ မိူဝ်ႈၼႆႉဢႃႈ။ ႁဵတ်းၽၵ်းဝၢၼ်ၼႆ သူၵေႃႈ။ ဢိူဝ်ႈ ၽၵ်းဝၢၼ် ၽၵ်းၼႆႉ ႁဵတ်းတၢၼ်ႇတၢၼ်ႇမၼ်း ယႃႇပေသႂ်ႇမီႇၵီႈ ယႃႇပေမိူတ်ႇၼမ်ႉမၼ်းၼမ် မၢၵ်ႇၶိူဝ်သူမ်ႈမႃးတၢၼ်ႇတၢၼ်ႇၼႃႇ။ ဢိူဝ်ႈ သူလၢတ်ႈၵေႃႈ ႁူႉယူႇ ၼႆၼၼ်ႉတႄႉ။ ပေႃးၵိၼ်ၶဝ်ႈတႄႉ သေၶျွင်းၵေႃႈ သေၶႃႈႁႃႉၼွၼ်း ၼွၼ်းၸဝ်ႉၼွၼ်းၸဵဝ်း ပိၵ်ႉၽၵ်းတူ တဵမ်ၸဝ်ႉတဵမ်ၸဵဝ်း ၵူဝ်ၶႅၵ်ႇမႃးလႄႇ ၶႅၵ်ႇလႄႇ ၶိုၼ်းလႄႇဝၼ်းၼႆႉ ၵဝ်ၵေႃႈဢမ်ႇၵျိူၵ်ႈ ႁႃၵိၼ်ၶဝ်ႈ ပိူၼ်ႈၵိၼ်ၶဝ်ႈယဝ်ႉ ၼွၼ်းႁႃႉ။ ၶႂ်ႈၼွၼ်းလႄႈႁႃႉ။ လူင်သွင်ၵေႃႉၼႆႉ တေမိူဝ်ႈၵႆႈၶၢမ်ႇၸႂ်ၼွၼ်းဢီး ၵူႈတီႈဢၼ်လၵ်ႉၵေႃႈ ၶူဝ်းၶဝ်လႆႈပႆလၵ်ႉယၢပ်ႇဢီး။ ႁဵတ်းၼႆဢႃႈ မေႃႈ လွင်ႈလီလွင်ႈတႃႉ ၵေႃႈ ၶၢမ်ႇတူၺ်းၵွၼ်ႇၵႂႃႇ။ ဝၼ်းၶမ်ႈ ၶမ်ႈၵေႃႈ လူဝ်ႇၼွၼ်းငၢႆႈလႃႇ မေႃႈ ပေႃးၼွၼ်းၵေႃႈ ၼႆၵေႃႈ ပိၵ်ႉၽၵ်းတူလီလီငၢမ်းငၢမ်းၼႃႇ။ ၼႆႉ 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 ၶဝ်ပႆဢဝ်ၼွၼ်းၶဝ် ၵူႈတီႈၶျွင်းၶိုၼ်း ၶျွင်းႁၢင်ႈၵေႃႈ မေႃႈဝႆႉၼႂ်းထူင်မႃးႁိုဝ်။ ဝႆႉလီလီ ဝႆႉတီႈၼွၼ်းၵေႃႈလီ ဝႆႉတီႈလႂ်လီ။ ၵူႈမႃး ဢၼ်ၼႆႉယႃႇၼႆႉ ပိၵ်ႉ သထေးလူင်ၵေႃႈ ၼွၼ်းႁႆႈ ၼွၼ်းႁႆႈ ဝႆႉ ဝႆႉၽြႃးၼွၼ်းၵေႃႈ မၼ်းပႆႇဝႆႉၽြႃး ၵေႃႈ ၼွၼ်းထၢင်ႇတၢင်းႁူဝ်ၼႃႈ ဝႃႈၼႆ။ ၼၼ်ႉၼႃႇ ၼၼ်ႉ ၵူၼ်းထဝ်ႈ ၵူၼ်းထဝ်ႈ ထဝ်ႈမႃးၵူႈမိူဝ်ႈၵူႈဝၼ်း မိူဝ်ႈတီႈၼွၼ်းတႄႉ ႁဵတ်းၸိူင်ႉၶၢမ်ႇသဵင်ပၢၼ်ထမ်းႁဵၼ်ၵႂႃႇ။ တဵၼ်းၵေႃႈဢမ်ႇတႆႈဢဝ် တႆႈဢမ်ႇတႆႈၵေႃႈ မၢင်မူၼ်းၼမ်ၵေႃႈ ဢမ်ႇလႆႈ တႄႉတဵၼ်းၵေႃႈ ၵူႈမႃး တီႈဝႆႈၽြႃးၵေႃႈ ၵူႈမႃးလႄႈ သင်ၽွင်ႈ ဢူဝ်ႈ ဢူဝ်ႈ ပၼႃႇသဵင်ၽြႃး။ သဵင်လႄႈ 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 ၶႃႈၵေႃႈဢမ်ႇပေႃးလႆႈၼမ် ၶႃႈတေၼွၼ်းၵွၼ်ႇၶႃႈ ၶႃႈတေၼွၼ်းၵွၼ်ႇၶႃႈ။ သႃႇထု သႃႇထု သႃႇထု။ တေၼွၼ်းၵေႃႈၼွၼ်းယၢပ်ႇလူး ဢူၺ်း ၸဝ်ႈၸဝ်ႈ။ ၼႃႈထွင်ႇၼွၼ်းလပ်းဢွၵ်ႇၼႄႇ ၼွၼ်းႁိမ်းမၼ်းဢိင်ၵႂႃႇ။ ၶၼ်ၼွၼ်းဢဝ်မႃးတႄႉ ၶၼ်ၼွၼ်းဢဝ် လီၵွၼ်ႇလပ်းဢွၵ်ႇၵႂႃႇ မႄႈလဵဝ်ၵလႃး ပႃႈမႄႈလဵဝ်ၵလႃး ၵမ်းမႃးတႄႉ။ ႁူႉမႂ်း ၸိုဝ်ႈသထေးလူင် သမ်ႉဢဝ်ၶႃပၢတ်ႇႁႂ်ႈၼႃႇ သထေးႁေဝႃႈ ႁူႉမႂ်း။ ၵေႃႈလႆႈလၵ်ႉဝႆႉၵေႃႈ တူၺ်းၼမ်ၵႄႈ ၵေႃႈလႆႈ ၵေႃႈလႆႈ။ ၼႆႉမၼ်းၵေႃႈ ၶဝ်တႄႉ ၵႃႈၶဝ်တၼ်းတိုၼ်ႇၼႃႇ ၵေႃႈလႆႈၶျွင်ႈတႄႉၼေႃႈ ၵေႃႈလႆႈပႃးႁႂ်ႈၵေႃႈ။ သူဢႃႈ။ ၶိင်းၼႄႇ။ ၼႆႉ သုမ်ႇတႄႉလႃႈ ၼႆႉၶူဝ်းၼႆႉ ဝၼ်းၼႆႉ သူၼႆႉ သုမ်ႇၶႂ်ႈၼႆႉ သူသုမ်ႇတူဝ်ၵႂႃႇၼႆႉ။ တႄႉလႃႈ သူၵေႃႈဢဝ်တီႈလႂ်မႃးၼႆႉ။ သူမေႃမႄးႁၢင်ႈလႃႈၼႆႉ ၼႆႉ သိၼ်တူင်ႇၵေႃႈ တႃသူၼႆႉ။ သိၼ်တူင်ႇၼႆႉ လႅၵ်ႈၶဝ်ႈၸႂ်ၼႆ သူၵေႃႈႁူႉ။ တူၺ်းလႃႈ သိၼ်မွၵ်ႇၵေႃႈၵႂႃႇဝႆႉ။ ယင်းဝႃႈ ၶဝ်ဝႃႈ သိၼ်တူင်ႇပႃတႅပ်း ႁိုဝ် သိၼ်တူင်ႇယင်းၵေႃႈ မူၼ်ႈၼႆႉ။ သိၼ်တူင်ႇပႃတႅပ်းၼႆႉၶႃႈ။ သိၼ်တူင်ႇပႃတႅပ်း ၶႃႈမႃးယဝ်ႉ။ သိၼ်တူင်ႇႁႃႉလႃႇ မႄႈၼႆႉၵေႃႈ မႃးႁူႉလႆႈႁိုဝ်။ သဵင်ႈပိတ်းဢၼ်ၼူမ်းလႄႈ ဝႃႈဝၢၼ်ႇၵေႃႈ လႆႈမႃးသူတႄႉၵႂႃႇ။ ပႃတႅပ်းယဝ်ႉၼၼ်ႉ သိၼ်ၼၼ်ႉ။ ဢေႃႈ ၵေႃႈ မူႇယႃႇမူႇလႆႈ။ ၼႆႉ သူထူဝ်းၼႃႇ ၶူဝ်းၸိူဝ်းၼႆႉဢႃႈ ၶဝ်ၵေႃႈ ဢဝ်တီႈၶိင်းသထေးမႃး မၼ်းတိုၼ်းၼွၼ်းလပ်း ၶိင်းၶူၼ်မူတ်း ၶူဝ်း ၶူဝ်း ဢဝ်ၶႃလူင်းၵႆႇပၼ်မႄးႁိုဝ်ၼႃႇ။ သူၵေႃႈလၵ်ႉဢဝ်ၼႆၼေႃႈ။ ၶဝ်လၵ်ႉမႃး သူယႃႇပေမေႃးမႄးႁၢင်ႈလႃႈ သူဢႃႈ။ ဢေႃႈ ပေႃးဝႃႈပိူၼ်ႈမႃးလၵ်ႉဢဝ်ၶူဝ်းၼႆ ၸင်ႇသူလႆႈၵဵဝ်ႇၶိုၼ်းလႃႈၼႆ။ ၶဝ်လႆႈမႃးလၵ်ႉၶူဝ်း သူမႃးလၵ်ႉလႄႈ ပေႃးငၢၼ်းလမ်းၶမ်းၽၼ်းၶေႃးၵေႃႈၶဝ်။ သူၵေႃႈလၵ်ႉၶူဝ်းၶဝ်မႃးၵေႃႈ ႁူႉၶဝ်ၶႂ်ႈၽၼ်းၶေႃးသူ။ ႁႃႉ။ ၶဝ်ၵေႃႈႁူႉလႆႈၵႂႃႇၵဵဝ်ႇၶဝ်လႃႈ။ တႄႉတႄႉမႃး ပိူၼ်ႈလၵ်ႉၶွင်ႁဝ်းၵေႃႈ ၵဝ်သမ်ႉဢမ်ႇၵျိူၵ်ႈ၊ ၵဝ်ၵႂႃႇလၵ်ႉၶွင်ပိူၼ်ႈၵေႃႈ ပိူၼ်ႈဢမ်ႇၵျိူၵ်ႈ၊ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ။ တႄႉတႄႉမႃး သူဢႃႈ။ ယင်းဢႃႈ။ ပေႃးပဵၼ်ၼႆတႄႉ ႁဝ်းတေၶိုၼ်းၵႂႃႇသူင်ႇၶိုၼ်းၼႆ သူယႃႇပေလၵ်ႉၽႂ်ၼႃႇ သူၼႃႇ။ ၶိုၼ်းဢဝ်ၵႂႃႇသူင်ႇၼႆလႃႈ။ ပေႃးၼႆ ႁဝ်းတေၵႂႃႇၵွၼ်ႇ သူ။ ဢဝ်ၵႂႃႇသူင်ႇၵွၼ်ႇၼႃႇ။ ၶႃႈ။ ၵႃႇရဝႃႉ ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်မုၼ် တၢင်းၵျေးၸူးယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ၼမ်ၵႂၢမ်း ၽွၼ်းလီ ၽူႈၶႅၼ်ႇ ၽူႈလူင်လႅၼ်ႇ ၶူႈၶူၼ်ဝူၼ်ႉ လေႃႇမုၼ်တူၼ်ႈၸႂ်ပၼ် ပဵၼ်မူႇမုၵ်ႉၸုမ်းၶွင် ဢၢႆႈသၢမ်လဝ်ႈ ၼႂ်းသိၼ်ၶေႃႈတီႈသွင် ဢတိၼ်ႇၼႃႇတႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းယူႇၼႂ်းၵမ်ႇၽႃႇလေႃးၵႃႉ ၽႂ်ၵျၢင်ႉလႆႈၵမ်လႆႈမၵ်းမၼ်ႈ မၼ်ႈၵိုမ်းယူႇၼႂ်း ၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃး တၢင်းပဵၼ်ယူႇပၢၼ်ပဵၼ်ၵူၼ်း မီးၵႃႈမီးၶၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈယူႇဝၢၼ်ႈမိူင်းလႂ် တူၵ်းယူႇတီႈလႂ်ၵေႃႈ ပဵၼ်ၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆ မေႃၼုင်ႈမေႃဝႆ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဢတိၼ်ႇၼႃႇ တေၵႂႃႇလၵ်ႉ တေၵႂႃႇမၢပ်ႇ တေၵႂႃႇမႂ် ဢၼ်လႂ်ဢမ်ႇၸႂ်ႈၶွင်ႁဝ်း ၵေႃႈ ၶႅၼ်းတေႃႈ ၶုၵ်းၶူၼ်ႉဝူၼ်ႉႁႂ်ႈလီလီ ပီႈၼွင်ႉႁဝ်းၶႃႈ။ မွင်ၵေႃႉဢမ်ႇပွင်ႇၸႂ် မိူၼ်ၼင်ႇမွင်ၵေႃႉ ဢဝ်မၢႆၽူင်းၶဝ် ပွတ်ႇၸေႇတီႇပၢၼ်ၵဝ်ႇ ၵႂႃႇႁဵတ်းပဵၼ်သူဝ်ႇသျႄႇ ၵႂႃႇႁဵတ်းပဵၼ်ၾဵတ်ႉပုၵ်ႉ ၵႂႃႇႁဵတ်းပဵၼ်ဢၼ်ၼၼ်ႉဢၼ်ၼႆႉ တႃႇတီႈတေပႅတ်ႉလႅၼ်တေႃႇပီႈၼွင်ႉတႆး ဝူၼ်ႉလီလီၼေႃႈ။ ယႃႇပေလႆႈႁဵတ်းၶႃႈ မၼ်းပဵၼ်ပုၼ်ႈၽွၼ်းလီ တေႃႇတၢင်းတီႈႁဝ်း ႁဵတ်းမိူၵ်ႈႁဵတ်းလိူင်ႈၼင်ႇၼၼ်ၶႃႈ။ မၼ်းပဵၼ်ၽွၼ်းလီတေႃႇႁဝ်း တေႃႇပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ။ မၼ်းပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ မိူင်းပူး မိူင်းပေႉ မိူင်းၵူး မိူင်းလဵၼ်းဢေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းႁူၺ်ႈၶႆႉ သၼ်ၵွင် တၢင်းမႄႈၸၼ်ၶႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ပီႈၼွင်ႉတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်းၵေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေတႄႇလူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ လူင်းၼႃႈၵၢၼ်မႂ်ႇၼႆႉ မီးဝၼ်းတၼင်းၼူၺ်ႇ ဝၼ်းတိတ်ႉမိူဝ်ႈၼႆႉၼေႃႈ ဝၼ်းတိတ်ႉတီႈ 26 ၶႃႈ ဢင်ႇၵႃႇတီႈ 28 ၵျႃႇသပတေး ဝၼ်းၽတ်းတီႈ 30 ဝၼ်းၸၼေႇ ဝၼ်းသဝ်တီႈ 1 လူင်းၼႃႈၵၢၼ်မႂ်ႇ ၶႅမ်ႉလီၼႃႇၶႃႈ။ တႃႇၶၢႆႉတီႈယူႇတီႈၵိၼ်ၼၼ်ႉ ဢင်ႇၵႃႇတီႈ 28 ဢမ်ႇလီႁဵတ်းၶႃႈ ဝၼ်းၼၼ်ႉပဵၼ်ဝၼ်းၽီၵိၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၶၢႆႉတီႈယူႇတီႈၵိၼ်ၼၼ်ႉၵေႃႈ ယွၼ်းႁႂ်ႈလႆႈပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 30 လႄႈ ဝၼ်းၸၼေႇ ဝၼ်းသဝ်တီႈ 1 လႆႈလီၶႃႈ။ ၵူၺ်းၼႃႇဝႃႈ လူင်းၼႃႈၵၢၼ်မႂ်ႇ ၼင်ႇတီႈလႆႈသပ်းလႅင်းၼႄပၼ်ၶႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း လဵင်ႉလႆႈဝၼ်းဢင်ႇၵႃႇတီႈ 28 လႄႈ ဝၼ်းၸၼေႇ ဝၼ်းသဝ်တီႈ 1 ၵျႃႇသပတေး ဝၼ်းၽတ်းတီႈ 30 ဢမ်ႇလီလဵင်ႉ ဝၼ်းၼၼ်ႉပဵၼ်ဝၼ်းသိၼ်ဝၼ်းၽြႃး ပဵၼ်လိူၼ် 6 လွင်ႈ 8 ၶမ်ႈ ဝၼ်းၼၼ်ႉလီလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး တေယူႇၽၢႆႇၶႂႃမိုဝ်းႁဝ်းၶႃႈ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၼႆၵေႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ်ႉ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပုၵ်ႈၸေႃႇၵူဝ်းၵႆႇလႆႈတီႈၼၼ်ႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ သိုဝ်ႉလႆႈ ၵျႃႇသပတေး ဝၼ်းၽတ်းတီႈ 30 လႄႈ ဝၼ်းၸၼေႇ ဝၼ်းသဝ်တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈ တေၵဵဝ်ႇၸႃး တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၼႄႇ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၼၢမ်ႇၵၢမ်ႇဢူၼ်ပိူဝ်ႉၼႄႇ တႆႈပႅတ်ႈၵၼ် ၼႂ်းဝၼ်းလိူၼ် 6 လပ်း ဝၼ်းၵျႃႇသပတေး ဝၼ်းၽတ်းတီႈ 6 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 6 လွင်ႈ 15 ၶမ်ႈ လိူၼ် 6 ပဵၼ်လိူၼ်ၵူပ်ႉ ၵေႃႈတေလႆႈလပ်းၵိၵ်ႉ လပ်း 15 ၶမ်ႈ ၵျႃႇသပတေး ဝၼ်းၽတ်းတီႈ 6 ၼၼ်ႉ ဝၼ်းၼၼ်ႉ ၸင်ႇၵွႆႈတႆႈပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ၽယွင်းၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ တီႈသႅင်ႇၼၢင်းသၢင်ႇလူင်လွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ ပုၵ်ႈၸေႃႇၵူဝ်းၵႆႇလႆႈ တီႈၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ယဝ်ႉၵေႃႈ ပီႈၼွင်ႉဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁူၺ်ႈၽႃ တီႈသႅင်ႇၵႃႇၽီႇၸၢင်ႉထႆး တီႈတၢင်းၽႄ တီႈတေၶဝ်ႈၵႂႃႇဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ။ တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း တီႈသႅင်ႇၵႃႇၽီႇၸၢင်ႉထႆး။ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးယူႇတၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 27 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 6 လွင်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ပဵၼ်ပီၼၵႃးၶမ်း ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင်ဝေႃးရမႁႃဝိႁၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈၼေႃႈ။ ႁိမ်းၵၼ်ၼၼ်ႉၼႃႇ ပေႃးႁဝ်းၵႂႃႇၺႃးတႃႈလူတ်ႉမႄႈထႃႉယဝ်ႉၵေႃႈ ပႆမႃးတၢင်းႁွင်ႇတၢင်းၼိူဝ်ဢိတ်းလဵဝ် တေယူႇၽၢႆႇၶႂႃမိုဝ်းႁဝ်းၼၼ်ႉၵမ်းလဵဝ်ဢႃႉ သႅင်ႇမႄႈပႃႈမႃးလီး ၼႃႈသႅင်ႇပိူၼ်ႈ ပိူၼ်ႈဢဝ်မၢၼ်ႇဝႆႉပႃး ပီႈၼွင်ႉႁဝ်းၶႃႈၼေႃႈ။ မၼ်းပဵၼ်လုၵ်ႈပဵၼ်ႁွင်ႈမၢၼ်ႇၼေႃႈ။ ႁဝ်းၵေႃႈႁေႃးတူၺ်းဝႃႈ သႅင်ႇမႄႈပႃႈမႃးလီး ပုၵ်ႈၸေႃႇလႆႈတီႈၼၼ်ႈ။ ပေႃးယူႇတၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ ဢမ်ႇလီတေၸႃႉသိုဝ်ႉသတ်းလဵင်ႉ ၵူႈသမ်ႇၵူႈလွင်ႈ ပၢႆပေႃးပဵၼ်ဝၼ်းၽီၵိၼ်မႃႉပႃ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈပႃး ဝၼ်းမိူဝ်ႈၽုၵ်ႈၶႃႈ။ မိူဝ်ႈၽုၵ်ႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ တေလႆႈလူႉႁၢႆတၢႆပႅတ်ႈၵၼ် ဢမ်ႇပဵၼ်ပုၼ်ႈၽွၼ်းလီဢေႃႈ။ တၢင်းတီႈဢမ်ႇလီတူၵ်းသႂ်ႇၸွမ်းသဵၼ်ႈတႃႈသၢႆတၢင်းပႃးထႅင်ႈ ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ၽုၺ်ႇၵိဝ်ႇၽုၺ်ႇတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ငိူင်ႉဝႄႈၶႃႈ လွင်ႈၼႆႉ ဢမ်ႇလီတေၸႃႉႁဵတ်းႁႅၵ်ႈမိူဝ်ႈၽုၵ်ႈၼေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်းဢဝ်ငိုၼ်းၶမ်းပေႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်း ဢမ်ႇလီတေၸႃႉသိုဝ်ႉမႆႉ မႆႉႁူဝ်ႉ မႆႉႁိူၼ်း မႆႉၵူင် မႆႉတူင် မႆႉၵွၼ်ႇ မႆႉပႅၼ်ႇ မႆႉၽၢၵ်ႇ ၵေႃႈယဝ်ႉ ဢမ်ႇလီတေၸႃႉၼေႃႈ။ ၵမ်းမွတ်ႇၵိၼ်ဝႃႈ ၵမ်းၸဵဝ်းၵွႆဝႃႈ ၸႃႉၸိူဝ်းၼႆႉ ဢမ်ႇလီႁဵတ်းၶႃႈ လွင်ႈမႆႉမိူဝ်ႈၽုၵ်ႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ မိူဝ်ႈၽုၵ်ႈၼႆႉ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွမ်းယႃႉထူမ် ဝဵၵ်ႈၸွမ်းယႃႉထူမ်ၼႃႈလိၼ်လႆႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးယူႇ ပေႃးၵဵဝ်ႇၸႃႉလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ လႆႈလီဢေႃႈ။ ပေႃးလွင်ႈၽုၵ်ႇသွမ်ႈလွင်ႈၼႆႉ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈယူႇဢေႃႈ။ သၢႆၶူၼ်ႁူဝ်လႆႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းၽွင်းယၢမ်းၸမ်ၸမ်ၼႆႉ မီးဢၢင်ႇၵႃႇတီႈ 28 ၵျႃႇသပတေး ဝၼ်းၽတ်းတီႈ 30 ဝၼ်းၸၼေႇ ဝၼ်းသဝ်တီႈ 1။ တႃႇတီႈတေသူးတွင်းတိူၼ်ႇသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ပိုတ်ႇၽုၺ်ႇၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇသုၼ်ႇလၢပ်ႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇတေႁူပ်ႉထူပ်းၺႃး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လႆႈၵိၼ်လိူင်ႇၼုင်ႈလိူင်ႇ လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ မိူၼ်ၼင်ႇပိူၼ်ႈ သူးတွင်းတိူင်ႇ ပုၵ်ႈၸေႃႇၵူဝ်းၵႆႇ ၽႆးၸပ်းတဵၼ်းတႆႈ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 30 ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ၸိူဝ်းၸႃႉဝႃႇသၼႃႇထိုၵ်ႇ ၵုသူဝ်ႇထိုင် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် တေလႆႈၽိတ်ႈပၢင်းၶွင်တႄႉတႄႉ မႃးပုၵ်ႈၸေႃႇၵူဝ်းၵွႆႇတႆႈ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တေလႆႈၵႂႃႇပုၵ်ႈၸေႃႇၵၼ်ၶွင်တႄႉတႄႉ တီႈၵျွင်းဝတ်ႉၽြႃးသိင်ၵႄႈၵၢင် ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈလႆႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းတၢင်းမိူင်းတႆး ၽယွင်းဝႃႇၸႃႇသထေး မၢၵ်ႇၼပ်ႉ 16 ၸၢတ်ႈလွတ်ႈ လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၸေႈၸုင်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉလၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ၵပ်းသိုပ်ႇပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉလႆႈ တီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူဝ်သိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူၼ်ယိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵွႆႇတွင်ႈထၢမ် တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေဢဝ်ၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် ထိုင်ၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃႇ တေဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း ၶႅၼ်းတေႃႈသႅင်ၽႆး တီႈၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၼမ်ၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်လႄႈမေး မေးလႄႈၽူဝ် လႆႈၸႂ်ႉလႆႈၸၢမ်း ငိုၼ်းၶမ်းပီႈၸေး ၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။